ယွၼ်ႉၼၼ်လႄႈ တၢင်ႇဝႃႈ ႁဝ်းၶႃႈမႃးတူၺ်းၼႆ ငဝ်းလၢႆးတီႈၼႆႈၼႆႉ မၼ်းၵႂႃႇယူႇၵႃႈ ၼႃႈလီသူၼ်ၸႂ်ၵႂႃႇၶႃႈၼေႃႈ ၼႂ်းၵၢၼ်သိုၵ်းဢၼ်ၼႆႉၶႃႈၼႃႇ။ ပေႃးဝႃႈဢီႇရၢၵ်ႈ ဢေႃႈ ပေႃးဝႃႈဢီႇရၢၵ်ႈ ဢမ်ႇၸႂ်ႈ ပေႃးဝႃႈဢီႇရၢၼ်း ယွမ်းႁဵတ်းၸွမ်းၼင်ႇဢမေႇရိၵၢၼ်ႇ ဢမေႇရိၵၢၼ်ႇလႄႈဢီႇရၢၼ်း တေမႃးႁဵတ်းၵေႃႉၵၼ် တၢင်းတႃဝၼ်းဢွၵ်ႇၵၢင်ၼၼ်ႉ ပွင်ႇဝႃႈ ဢႃႇၼႃႇပဝႃႇၶႄႇလႄႈရတ်ႉသျႃးၼၼ်ႉ လူတ်းလူင်းၵႂႃႇၵမ်းလဵဝ်ဢႃႉ ၼေႃႈ။ ၵူၺ်းၵႃႈ ပေႃးဝႃႈဢီႇရၢၼ်းၼႆႉ ဢမ်ႇယွမ်း တိုၵ်းတဵမ်တီႈ မၼ်းတေလႆႈတိုၵ်း တူဝ်တႅၼ်းဢမေႇရိၵၢၼ်ႇ တၢင်းတႃဝၼ်းဢွၵ်ႇၵၢင် သႃႇဢူႇ UAE ၵႃႇတႃႇ ၵျေႃႇတႅၼ်ႇ ၶူႇဝဵတ်ႉ ယဝ်ႉၵေႃႈ ပႃႇရဵၼ်း ဢီႇရၢၵ်ႈ ၸိူဝ်းၼႆႉ မၼ်းတိုၼ်းတေဢမ်ႇလွတ်ႈလႆႈၶႃႈၼေႃႈ။ ဢၼ်ၼၼ်ႉဝႃႈ ၸိူဝ်းၼႆႉၶဝ်ႈမႃး ဢိတ်ႇသရေးတႄႉ မၼ်းၼႆႉ ဢိတ်ႇသရေးတႄႉ မၼ်းယွမ်းၵိုတ်းၶဝ်ႈလူး မိူဝ်ႈလဵဝ် ဢိတ်ႇသရေးတႄႉ တိုၵ်းတေႃႇထိုင်မိူဝ်ႈလဵဝ်ၶႃႈၼေႃႈ။ မၼ်းတေၺႃးၸိူဝ်းၼႆႉ ၵမ်းၼႆႉ ဢၼ်ပဵၼ်ဢူၺ်းလီၶွင်ဢီႇရၢၼ်း မၼ်းမိူဝ်ႈလဵဝ်ၼႆႉ မၼ်းၸႂ်ႉႁႂ်ႈ ၼိုင်ႈ ၸႂ်ႉႁႂ်ႈၸုမ်းႁႃးမၢတ်ႉ လုၵ်ႉၶိုၼ်ႈမႃးတေႃႇသူႈတေႃႇဢိတ်ႇသရေး။ ႁႃးမၢတ်ႉၼႆႉ တေႃႇႁႂ်ႈမၼ်းမႃးၵေႃႈ မၼ်းမႃးလႆႈဢႃႈ၊ ပေႃးမႃးၵေႃႈ ဢိတ်ႇသရေးၼႆႉ ထုပ်ႉလႅဝ်ထႅင်ႈဢႃႈ။ ယွၼ်ႉပိူဝ်ႈမၼ်းမီးၶေႃႈတူၵ်းလူင်းၵိုတ်းတိုၵ်းၵၼ်တင်းဢိတ်ႇသရေးၼေႃႈ။ ၵေႃႈမၼ်းၵေႃႈ တိုၵ်းဢဝ်ထွင်ႈထွင်ႈထႅင်ႈထႅင်ႈဢႃႈ။ ၵေႃႈတိုၵ်းၵေႃႈ ပေႃးဢမ်ႇလႆႈတၢင်းၸွႆႈထႅမ်တီႈဢီႇရၢၼ်းၼႆ ႁႃးမၢတ်ႉၼႆႉၵေႃႈ ပဵၼ်ၶီႈတိၼ်ၶွင်ဢိတ်ႇသရေးၵေႃႈ ၵမ်းၼႆႉ ႁိတ်ႉပူႇလေႃႉ ႁိတ်ႉပူႇလေႃႉၼႆႉ တၢင်းၼိုင်ႈၼႆႉ မီးပၼ်ႁႃတေႃႇလူင်ပွင်ၸိုင်ႈလေႇပႃႇၼွၼ်ႇၼေႃႈ။ ယွၼ်ႉပိူဝ်ႈမၼ်းယူႇၼႂ်းမိူင်းလေႇပႃႇၼွၼ်ႇၼႆႉၵေႃႈ ပဵၼ်ၸုမ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉ ၵူၺ်းၵႃႈ ဢဵၼ်ႁႅင်းမၼ်းသမ်ႉယႂ်ႇ။ ႁိတ်ႉပူႇလေႃႉၵေႃႈ မီးလူင်ပွင်ၸိုင်ႈလေႇပႃႇၼွၼ်ႇ လူင်ပွင်ၸိုင်ႈလေႇပႃႇၼွၼ်ႇ သမ်ႉမီးၾရင်ႇသဵတ်ႈၶဝ်ႈမႃးၸွႆႈ။ ဢၼ်ၼႆႉၵေႃႈ ပွင်ႇဝႃႈ ၵမ်းၼႆႉ တႃႇဢီႇရၢၼ်းၼႆႉ တေၶဝ်ႈမႃးၸွႆႈႁိတ်ႉပူႇ